ၶၢဝ်ႇ ၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ တပႄးၸမ်ၸႂ် မိၼ်းဢွင်ႇလၢႆႇ ႁွတ်ႈထိုင်မိူင်းထႆးထႅင်ႈ ဝႃႈၼႆ။ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ ၸွမ်းၼင်ႇဢၼ်လႆႈႁူပ်ႉထူပ်းၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း ဢၼ်မီးၸိုဝ်ႈဝႃႈ ၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ တပႄးၸမ်ၸႂ် မိၼ်းဢွင်ႇလၢႆႇ ႁွတ်ႈထိုင်တီႈမိူင်းထႆးထႅင်ႈ ဝႃႈၼင်ႇၼႆၼၼ်ႉသေ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ဢေႃးၵၢတ်ႉ ၸွမ်ၸိၵ်းသိုၵ်းမၢၼ်ႈ ယေးဝိၼ်းဢူး ၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ ဢၼ်မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ယုၵ်ႉတၢင်ႇၸၼ်ႉဝႆႉၼၼ်ႉ ႁွတ်ႈထိုင်မိူင်းထႆးသေ ႁူပ်ႉထူပ်းၸွမ်း ၸွမ်သိုၵ်း ၽွင်းလူင်ႁွင်ႈၵၢၼ်ၽၢႆႇၵႅတ်ႇၶႄမိူင်းထႆး တင်းသွင်ၽၢႆႇ ဢုပ်ႇဢူဝ်းၵၼ်ၵႂႃႇ လွင်ႈငမ်းယဵၼ် ၵၢၼ်ၼိမ်တဵင်ႈၸွမ်းလႅၼ်လိၼ်လႄႈ လွင်ႈတေႁူမ်ႈမိုဝ်းၵၼ် ႁဵတ်းသၢင်ႈၽဵဝ်ႈမူၺ်ႉၵၼ် တေႃႉၶိုင်ႈၵွင်ႈၵၢင်ႇလႄႈ ၶူဝ်းၶွင်ၽိတ်းပၵ်းပိူင်မၢႆမီႈ ၶၢမ်ႈလႅၼ်လိၼ်ၸိုင်ႈမိူင်းၼႆယဝ်ႉ။ ၸွမ်ၸိၵ်းသိုၵ်းမၢၼ်ႈ ၸွမ်သိုၵ်းလူင် ယေးဝိၼ်းဢူးၼႆႉ ၶဝ်ႈႁူမ်ႈၸွမ်းပၢင်ၵုမ်ၵေႃႇမတီႇၸၼ်ႉသုင်မိူင်းမၢၼ်ႈမိူင်းထႆး HLC ၵမ်းထူၼ်ႈၵဝ်ႈသေ ၽူႈမီးပုၼ်ႈၽွၼ်းတင်းသွင်ၸိုင်ႈမိူင်း လႆႈဢုပ်ႇဢူဝ်းၵၼ်ၵႂႃႇ ၼႂ်းပၢင်ၵုမ် လွင်ႈတႃႇတေယုၵ်ႉမုၼ်းၵၢၼ်ႁူမ်ႇလူမ်ႈလႄႈ ႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းၸၼ်ႉၸိုင်ႈမိူင်း ၸွမ်းၵၼ်ထႅင်ႈၼႆယဝ်ႉ။ မိူင်းမၢၼ်ႈတင်းမိူင်းထႆးၼႆႉ ပဵၼ်ဢူၺ်းလီၵၼ်သေ ႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းၸၼ်ႉၸိုင်ႈမိူင်းၸွမ်းၵၼ်မႃး ႁိုင်ၼၢၼ်း 78 ပီယဝ်ႉ ဝႃႈၼႆ။ ၼင်ႇႁိုဝ်တင်းသွင်ၸိုင်ႈမိူင်း တေမီးလွင်ႈယုမ်ႇယမ်ၼိူဝ်ၵၼ် မၼ်ႈၵိုမ်းလိူဝ်ၵဝ်ႇၼၼ်ႉ ၽူႈမီးပုၼ်ႈၽွၼ်းတင်းသွင်ၸိုင်ႈမိူင်း ဝႆႉၼၵ်းပၵ်းၸႂ်ၼိူဝ်လွင်ႈၼိမ်တဵင်ႈလႄႈ ၵၢၼ်ႁူမ်ႇလူမ်ႈၸွမ်းလႅၼ်လိၼ်သေ ဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ ၽူႈမီးပုၼ်ႈၽွၼ်းၽၢႆႇမိူင်းထႆးလၢတ်ႈဝႃႈ တေပွႆႇၽူႈၵွၼ်းတပ်ႉ ၽူႈၵွၼ်းတပ်ႉၸုမ်း ပၼ်ႇပုတ်ႈၵၼ်ၵႂႃႇပႂ်ႉတူၺ်းလွင်ႈႁူမ်ႇလူမ်ႈ ထႆးတင်းမၢၼ်ႈ တေႁူမ်ႈၵၼ်ႁဵတ်းၵၢၼ်ႁူမ်ႇလူမ်ႈ တႃႇႁူမ်ႈၵၼ်ၵႄႈလိတ်ႈပၼ်ႁႃၸွမ်းလႅၼ်လိၼ်မိူင်းထႆးမိူင်းမၢၼ်ႈလႆႈၼၼ်ႉ မီးၽႅၼ်ၵၢၼ်ၸွမ်းၵေႃႇမတီႇပုၼ်ႈၽွၼ်းႁဵတ်းၵၢၼ်ၸွမ်းလႅၼ်လိၼ် HLC လႄႈ RPC လႄႈ TPC ၸိူဝ်းၼႆႉသေ တပ်ႉသိုၵ်းတင်းသွင်ၸိုင်ႈမိူင်း တေယုၵ်ႉမုၼ်းၼမ်ႉၵတ်ႉႁဵတ်းသၢင်ႈၵႂႃႇ တႃႇတေႁဵတ်းသၢင်ႈၽေႃႇၼမ်ႉၼႄတူဝ်လႆႈၼၼ်ႉၵေႃႈ ၽၢႆႇမိူင်းထႆးတူဝ်ႈတၼ်းဝႆႉယဝ်ႉ ဝႃႈၼႆ။ လိူဝ်ၼၼ်ႉ တႃႇၵႄႈလိတ်ႈပၼ်ႁႃ ဢၼ်ယုင်ႈယၢင်ႈၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸွမ်းလႅၼ်လိၼ်ၼၼ်ႉၵေႃႈ တပ်ႉသိုၵ်းမိူင်းထႆး လူင်ပွင်ၸိုင်ႈမိူင်းထႆး တူဝ်ႈတၼ်းတႃႇၸွႆႈထႅမ်ယူႇ။ လမ်ႇလွင်ႈသုတ်းတႄႉ ထႆးတင်းမၢၼ်ႈတူၵ်းလူင်း ႁဵတ်းလိၵ်ႈၵိၼ်ၵႅၼ်ႇၵၼ်ဝႆႉ လွင်ႈတေႁူမ်ႈၵၼ်တိုၵ်းတေႃးၵူၼ်း ၸုမ်းႁဵတ်းၵၢၼ်ၽိတ်းပၵ်းပိူင်ၸွမ်းလႅၼ်လိၼ် ၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ၵႂၢတ်ႇလၢင်ႉၸုမ်းၵႃႉၶၢႆၵူၼ်း ဢိၵ်ႇပႃး ယႃႈမဝ်းၵမ်လႄႈ ၶူဝ်းၶွင်ထိူၼ်ႇ ၸိူဝ်းဢမ်ႇထုၵ်ႇမႅၼ်ႈၸွမ်းၽိင်ႈမိူင်းၸိူဝ်းၼၼ်ႉ ဝႃႈၼႆ။ ၼင်ႇႁိုဝ်ပၢႆးမၢၵ်ႈမီးတင်းသွင်ၸိုင်ႈမိူင်း တေၸမ်ၸႂ်ၵၼ်ႁိုင်မႃးလႆႈၼၼ်ႉၵေႃႈ လႆႈဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ လွင်ႈၽႅၼ်ၵၢၼ်ပိုတ်ႇပၼ်ၵဵတ်ႉလၢၼ်ႇၸွမ်းလႅၼ်လိၼ် ႁႂ်ႈၵိုင်ႇငၢမ်ႇၸွမ်းငဝ်းလၢႆးပိူင်ပဵၼ်ပိုၼ်ႉတီႈၼႆယဝ်ႉ။ လူင်ပွင်ၸိုင်ႈတပ်ႉသိုၵ်းမိူင်းထႆး ယိုၼ်ယၼ်လၢတ်ႈထႅင်ႈဝႃႈ တေၸွႆႈထႅမ်ႁႂ်ႈလူင်ပွင်ၸိုင်ႈသိုၵ်းမၢၼ်ႈ ၶဝ်ႈတူင်ႉၼိုင်ပႃးၸွမ်းလႆႈ ၼႂ်းတူင်ႇဝူင်းဢႃႇသီႇယၼ်ႇၶိုၼ်းၼႆယဝ်ႉ။ ဝၢႆးမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈယိုတ်းမိူင်း ပဵၼ်တၢင်းၵၢၼ်ယဝ်ႉ ယေးဝိၼ်းဢူး ၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇၼႆႉ လႆႈဢွၵ်ႇၶၢဝ်းတၢင်း ဢႅဝ်ႇယဵမ်ႈၶဝ်ႈႁူမ်ႈၸွမ်းပၢင်ၵုမ်ၸၼ်ႉသုင်ၸိုင်ႈမိူင်း တင်းလူင်ပွင်ၸိုင်ႈမိူင်းထႆး ပဵၼ်ပွၵ်ႈၵမ်းႁႅၵ်ႈ ဝႃႈၼႆ။ ယေးဝိၼ်းဢူး ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်းၼႆႉ မိၼ်းဢွင်ႇလၢႆႇ ယိုၼ်ႈမွပ်ႈပၼ်ဢႃႇၼႃႇၸၼ်ႉသုင်သုတ်း ၶွင်ၼႂ်းတပ်ႉသိုၵ်းမၢၼ်ႈၵႂႃႇ မိူဝ်ႈၼႂ်းလိူၼ်မၢတ်ႉၶျ် 30 ဝၼ်း ပီ 2026 ၼႆႉ ဝႃႈၼႆယူႇၶႃႈယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉ မီးၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈ ၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ တပႄးၸမ်ၸႂ် မိၼ်းဢွင်ႇလၢႆႇ ႁွတ်ႈၽႅဝ်ထိုင်မိူင်းထႆးထႅင်ႈၼႆၼၼ်ႉသေ လႆႈမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ပဵၼ်ၼၢင်းၽူၺ်းၼုမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။